ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၼႂ်းဝၼ်းမိူဝ်ႈလဵဝ်ၼႆႉၼႆႉ ပၢင်တိုၵ်းသိုၵ်းသိူဝ်ၵေႃႈ ဢမ်ႇမီးယဝ်ႉၶႃႈ ၼႂ်းမိူင်းတႆးႁဝ်းၶႃႈၼႆၶႃႈၼေႃႈ။ တီႈၼၼ်ႈတီႈၼႆႈၵေႃႈ ယဵၼ်ဝႆႉ ဢၼ်ပဵၼ်ၸုမ်းဢူၺ်းလီၵေႃႈလီ ဢၼ်ပဵၼ်ၸုမ်းသိုၵ်း RCSS ၶႃႈၵေႃႈ ဢမ်ႇလႆႈပိုတ်ႇပၢင်တိုၵ်းလႄႈ ၼႃႈသိုၵ်းၸူးၽႂ်။ မိူၼ်ၸိူင်ႉၼင်ႇ SSPP UWSA ၵေႃႈ လႆႈၵိုတ်းလွင်ႈပၢင်တိုၵ်းၸႃႉၵႂႃႇၸိူဝ်းၼႆႉၼႆၶႃႈၼေႃႈ။ ပေႃးႁဝ်းၶႃႈမေႃပွင်ႇၸႂ်ၸိူင်ႉၼႆႁေ ႁဵတ်းသင်လႄႈ ႁဝ်းၶႃႈသမ်ႉဢမ်ႇမႃးဢုပ်ႇဢူဝ်း ၵိူဝ်းၵုမ်ၵၼ်ႁေ ဢဝ်ၵၢင်ၸႂ်ပေႃႈမႄႈပီႈၼွင်ႉၵူၼ်းမိူင်းဝႃႈၽွင်ႈၶႃႈလႃႇ။ ပေႃးဝႃႈၸိူင်ႉၼၼ်ၼႆ ၸဝ်ႈႁဝ်းၶဝ်ၵူႈၸဝ်ႈၸဝ်ႈၵေႃႈ ဢၼ်ႁဵတ်းမႃးယူႇပီယၢဝ်းၶၢဝ်းႁိုင်ၼႆႉ မၼ်းဢမ်ႇထိုင်ယိူင်းမၢႆလႆႈ ဢမ်ႇထိုင်ယိူင်းမၢႆလႆႈ ဢၼ်ဝႃႈၼၼ်ႉ ၵွပ်ႈသင်လႄႈ မၼ်းဢမ်ႇထိုင်ယိူင်းမၢႆလႆႈၶႃႈလႃႇ။ ၵွပ်ႈပိူဝ်ႈဝႃႈ ၵဝ်ၵေႃႈႁဵတ်းပၢႆးမၢၵ်ႈမီးသုၼ်ႇတူဝ် မႂ်းၵေႃႈႁဵတ်းပၢႆးမၢၵ်ႈမီးသုၼ်ႇတူဝ်လႄႈ တႃႇတေဝႃႈ ထိုင်ယိူင်းမၢႆလႆႈၼၼ်ႉၼႆ မၼ်းတေဢမ်ႇပဵၼ်မႃးလႆႈၶႃႈၼေႃႈ။ တေဢမ်ႇပဵၼ်မႃးလႆႈ။ ၵွပ်ႈပိူဝ်ႈၼၼ်လႄႈ ယိူင်းမၢႆတီႈႁဝ်းၶႃႈတင်ႈဝႆႉၼၼ်ႉၼႆ ၽႂ်ၽႂ်ၵေႃႈၶႂ်ႈလႆႈၵၢၼ်ၸိူဝ်ႉၸၢတ်ႈ ၽႂ်ၽႂ်ၵေႃႈၶႂ်ႈလႆႈဢုပ်ႉပိူင်ႇၼႃႈတီႈ ၽႂ်ၽႂ်ၵေႃႈၶႂ်ႈဢုပ်ႉပိူင်ႇၼႂ်းဝဵင်းၽႂ်ဝဵင်းမၼ်း ဢၼ်ဝႃႈၼၼ်ႉ။ သင်ဝႃႈသူၸဝ်ႈဝူၼ်ႉပွင်ႇလႆႈၸိူင်ႉၼႆ ပေႃးၼႆၸိုင် ဢၼ်တီႈၶႃႈႁဝ်းဢွၵ်ႇမႃးလၢတ်ႈၼႆႉၼႆၶႃႈၼေႃႈ ပေႃးသူၸဝ်ႈ ပေႃးသူၸဝ်ႈဝူၼ်ႉဝႃႈ ၵၢၼ်တီႈဢၼ်သူၸဝ်ႈႁဵတ်းယူႇၼၼ်ႉ မၼ်းပႆႇမီးတီႈပွင်ႇ ပႆႇႁၼ်တီႈၵႂႃႇတီႈမႃးမၼ်း ပေႃးၼႆၸိုင် ၼႂ်းဝၼ်းမိူဝ်ႈၼႆႉ ဢၼ်ႁဝ်းၵိုတ်းတိုၵ်း ဢၼ်ႁဝ်းဢမ်ႇယိုဝ်းၵၼ် လႄႈ ဢၼ်ႁဝ်းဢမ်ႇၵႂၢတ်ႇလၢင်ႉၵၼ်ၼႆႉ တွင်ႈမၼ်းၵတ်းယဵၼ်ၶႃႈၼႆ။ ဢၼ်ၼႆႉ သူၸဝ်ႈၶိုၼ်းမႃးထတ်းတူၺ်း ဢၼ်ၼႆႉၵူၺ်းၵေႃႈ တေလႆႈႁၼ်ယူႇၶႃႈ။ လွင်ႈပၢင်တိုၵ်းသိုၵ်းသိူဝ် ဢၼ်ပဵၼ်ယူႇၼႂ်းမိူင်းတႆးႁဝ်းၶႃႈလႄႈသင် ဢၼ်ပဵၼ်ၼႂ်းၼႃႈတီႈၸၢဝ်းၶိူဝ်းႁဝ်းၶႃႈလႄႈသင် ၼႂ်းဝၼ်းမိူဝ်ႈၼႆႉ ၵွပ်ႈပိူဝ်ႈဝႃႈ ႁဝ်းၵႂႃႇယုမ်ႇၵႂၢမ်းမၢၼ်ႈ ႁဝ်းၵႂႃႇယုမ်ႇ ဢၼ်သိုၵ်းမၢၼ်ႈမႃးပႅတ်ႉလႅၼ်ႁဝ်းၶႃႈၼၼ်ႉ ပီယၢဝ်းၶၢဝ်းႁိုင် ထိုင်တီႈႁဝ်းၶႃႈ ပေႃးဢမ်ႇထိုင်ယိူင်းမၢႆလႆႈ ပိူၼ်ႈငမ်းႁူဝ်ႁဝ်းၶႃႈ ပီႈၼွင်ႉလေႃႇၵၼ်ၼႆ သင်သူၸဝ်ႈဢွၼ်ၵၼ် မူၼ်ႉမႄးၶိုၼ်းတီႈၼႆႈ မႃးယိပ်းမိုဝ်းၸုင်မိုဝ်းၵၼ် သၢၼ်ၵွင်ႉမိုဝ်းၵၼ်သေ တႃႇတေႁဵတ်းၵၢၼ်တႃႇၸိူဝ်ႉၸၢတ်ႈ လႄႈ ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ တိုၼ်းတေထိုင်ယိူင်းမၢႆလႆႈ ဢမ်ႇထိုင်ၼႆၶႃႈ။ ပေႃးဝႃႈသူၸဝ်ႈတိုၵ်ႉဝႃႈ ၶတ်းၽႂ်ၶတ်းမၼ်း ႁဵတ်းၽႂ်ႁဵတ်းမၼ်းယူႇ ပေႃးၼႆၸိုင် လွင်ႈၵၢၼ်ဢၼ်ဝႃႈ ႁဵတ်းၽႂ်ႁဵတ်းမၼ်း ဢၼ်ဝႃႈၼႆႉ တႃႇတေထိုင်ယိူင်းမၢႆလႆႈၼၼ်ႉၼႆႉ မၼ်းမီးၶႃႈ။ သူၸဝ်ႈၼွၼ်းၽၼ်ဢဝ်ဝႆႉ ၼႂ်းပၢတ်ႈ ၼႂ်းၸၢတ်ႈၼႆႉ။ ၵွပ်ႈပိူဝ်ႈၸၢတ်ႈၼႆႉၼႆ သူၸဝ်ႈၼွၼ်းၽၼ် ၸၢတ်ႈၼႃႈမႃး သူၸဝ်ႈၵေႃႈတေဢမ်ႇႁၼ်လေႃႇတီႈလႅင်းၶႃႈၼႃႈ၊ သူၸဝ်ႈၵေႃႈတေဢမ်ႇႁၼ်တီႈလႅင်းၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်သူၸဝ်ႈ ၵႂႃႇႁူမ်ႈႁွမ်းၵၼ်သေ ၵႂႃႇႁူမ်ႈႁွမ်းၵၼ်ၵေႃႈ ဢမ်ႇမီးၸုမ်းလႂ်ဢၼ်ဢမ်ႇဢုပ်ႇမၢၼ်ႈ။ ၵမ်းၼႆႉ သင်ႁဝ်းၼင်ႇၵၼ် ၶိုၼ်းမႃးဢုပ်ႇၵၼ် ယိပ်းမိုဝ်းၵၼ် သၢၼ်မိုဝ်းၵၼ်ႁေ ၼႂ်းမိူင်းႁဝ်း ၼႂ်းၼႃႈတီႈဢၼ်ႁဝ်းဢုပ်ႉပိူင်ႇၼၼ်ႉ ႁဝ်းဢမ်ႇလူဝ်ႇလႆႈၵႂႃႇယွၼ်းတီႈမၢၼ်ႈ၊ မၼ်းဢမ်ႇၸႂ်ႈမိူင်းမၢၼ်ႈၶႃႈလူး၊ မၼ်းပဵၼ်မိူင်းႁဝ်းၶႃႈ။ ဢမ်ႇဝႃႈၸၢဝ်းၶိူဝ်း ဢမ်ႇဝႃႈၵူၼ်းမိူင်းတႆးႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ႁဝ်းဢမ်ႇထုၵ်ႇလီလႆႈၵႂႃႇပႂ်ႉယွၼ်းဢဝ်တီႈမၢၼ်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ ႁဝ်းဢမ်ႇၵႂႃႇယွၼ်းဢဝ်တီႈမၢၼ်ႈၵေႃႈ ၼႂ်းမိူင်းႁဝ်းၼႆႉ မၼ်းပဵၼ်ၼမ်ႉ ၵူၼ်းၵိုၵ်းပိုၼ်း ၼမ်ႉလိၼ်ႁိၼ်ၽႃႁဝ်းၶႃႈမႃး ပီယၢဝ်းၶၢဝ်းႁိုင် မၼ်းမႃးပဵၼ်မိူဝ်ႈပၢၼ်ပူႇပၢၼ်မွၼ်ႇႁဝ်းၶႃႈယဝ်ႉ။ မိူၼ်ၸိူင်ႉၼင်ႇ ဝႃႉၵေႃႈ ၶႂ်ႈလႆႈပီႈၼႄဝႃႈ၊ သိုၵ်းလွႆၵေႃႈ ၶႂ်ႈလႆႈပီႈၼႄဝႃႈ၊ သိုၵ်းၵူဝ်းၵၢင်ႉၵေႃႈ ၶႂ်ႈလႆႈၼႃႈတီႈဢုပ်ႉပိူင်ႇႁင်းၶေႃဝႃႈ။ မိူၼ်ၸိူင်ႉၼင်ႇ SSPP သမ်ႉၵႂႃႇလႅၼ်ႈၸွမ်းၵူၼ်းမၢၼ်ႈထႅင်ႈ။ ဢၼ်ၼႆႉ မၼ်းပွင်ႇဝႃႈ သူၸဝ်ႈတေလႆႈယူႇႁႃႉ ပီႈၼႄ။ ၼႂ်းဝၼ်းမိူဝ်ႈၼႆႉ သူၸဝ်ႈဢမ်ႇလူဝ်ႇလႆႈၵႂႃႇယွၼ်းတီႈမၢၼ်ႈ။ ဢၼ်ၼႂ်းၼႃႈတီႈသူၸဝ်ႈဢုပ်ႉပိူင်ႇၵုမ်းၵမ်ၼၼ်ႉ မၼ်းဢမ်ႇၸႂ်ႈမၢၼ်ႈမႃးဢၢပ်ႈပၼ်သူ၊ မၼ်းဢမ်ႇၸႂ်ႈၽုတ်းဢွၵ်ႇမႃးၼႂ်းၼင်လိၼ် ၽႅၼ်ႇလိၼ်မၢၼ်ႈ။ မၢၼ်ႈဢၼ်မႃးႁဵတ်းႁႂ်ႈႁဝ်းပီႈၼွင်ႉၽိတ်းၵၼ်ၼႆႉ ယိုဝ်းၵၼ် တိုၵ်းၵၼ်တၢႆ ယွၼ်ႉလုၵ်ႈလၢၼ်ႁဝ်း။ ယွၼ်ႉဝႃႈမၢၼ်ႈၼႆႉ မၼ်းၵူဝ်လုၵ်ႈလၢၼ်ႁဝ်း ၼမ်ႁႅင်းၶိုၼ်ႈမႃးႁေ တႃႇတေႁဝ်းၸၢဝ်းၶိူဝ်း ဢၼ်ယူႇၵိုၵ်းၼမ်ႉလိၼ်ႁိၼ်ၽႃၼၼ်ႉ ထုၵ်ႇမႅၼ်ႈၵၼ်သေ ၼင်ႇႁိုဝ် ႁူဝ်ၵူၼ်းႁဝ်းတေၼမ်လိူဝ်ၶဝ်ၼၼ်ႉ မၼ်းၼႅတ်ႈဢဝ်လွၵ်းလၢႆးဢၼ်ၼႆႉသေ ၵႂႃႇသွၼ်းၸုမ်းၼၼ်ႉ ၵႂႃႇယႄႇၸုမ်းၼႆႉ ၵႂႃႇမၢင်ၸုမ်း ႁႂ်ႈၸုမ်းၼႆႉ ၵႂႃႇမၢင်ၸုမ်းၼၼ်ႉ ႁႂ်ႈၸုမ်းၼၼ်ႉမႃးမၢင်ၸုမ်းၼႆႉ ႁဵတ်းၼႆလႄႈ မၼ်းမႃးတတ်းႁႅင်းႁဝ်းၼႆႉ ပီယၢဝ်းၶၢဝ်းႁိုင်ယဝ်ႉ။ ၵူၺ်းၵႃႈ ၽူႈဢွၼ်ႁူဝ် ၵူႈၸုမ်းၸုမ်း ၵူႈၸၢဝ်းၶိူဝ်းၼႂ်းမိူင်းႁဝ်းၼၼ်ႉၼႆႉ ၸွင်ႇဝူၼ်ႉလႆႈၶႃႈၼႄႇ။ ပေႃးႁဝ်းၶိုၼ်းမႃးတူၺ်း ၼႂ်းပၢင်ၵုမ် ဢၼ်သူၸဝ်ႈႁေႃးၼၼ်ႉတႄႉ ဝူၼ်ႉလႆႈၵူႈၵေႃႉၶႃႈ။ ၵူၺ်းၵႃႈ ၵမ်းၼႆႉ ႁဝ်းၶိုၼ်းမႃးတူၺ်းတၢင်းႁဵတ်း ပေႃးဝႃႈၵႂႃႇၺႃးမၢၼ်ႈပၼ်ႇႁူဝ်ယဝ်ႉ ပေႃးၼႆၸိုင် ပေႃးဝႃႈၵႂႃႇၺႃးမၢၼ်ႈပၼ်ႇႁူဝ်ယဝ်ႉၼႆ ၼႃႇ ပေႃးဝႃႈၵႂႃႇၺႃးမၢၼ်ႈပၼ်ႇႁူဝ်ယဝ်ႉၼႆ မၼ်းတိုၼ်းမီးသင်လီယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ ၼႃႇ။ ၸုမ်းလႂ်ၵေႃႈယဝ်ႉဢႃႈ ၼႂ်းဝၼ်းမိူဝ်ႈၼႆႉ သူၸဝ်ႈၶႂ်ႈလႆႈဝႃႈ မိူၼ်ၸိူင်ႉၼင်ႇ သူၸဝ်ႈၼႄးၸဝ်ႈယွတ်ႈသိုၵ်းဝႃႈ ဝႃႈလူင်းလၢႆးမိုဝ်းၵိုတ်းတိုၵ်း NCA၊ လူင်းလၢႆးမိုဝ်းၵိုတ်းတိုၵ်း NCA ၼႆႉ မၼ်းဢမ်ႇၸႂ်ႈဝႃႈ ၸဝ်ႈယွတ်ႈသိုၵ်း လူင်းလၢႆးမိုဝ်းၵိုတ်းတိုၵ်း NCA ၼႆႉ တေယိုဝ်းပႅတ်ႈၸၢဝ်းၶိူဝ်း ဢၼ်ယူႇႁူမ်ႈၼႂ်းမိူင်းတႆးၼႆႉ မၼ်းဢမ်ႇၸႂ်ႈ။ ဢၼ်ဢဝ်လွင်ႈလီၵတ်းယဵၼ်သေ ဢုပ်ႇဢူဝ်းၵၼ် ၵူၺ်းၵႃႈ ဢၼ်ပဵၼ်ၶဵၼ်ႁဝ်းၼၼ်ႉ မိူၼ်ၸိူင်ႉၼင်ႇမၢၼ်ႈၼၼ်ႉ မႃးပဝ်ႇႁူဝ်ၸုမ်းဢူၺ်းလီပွတ်းႁွင်ႇ၊ မႃးပဝ်ႇႁူဝႃႉ၊ မႃးပဝ်ႇႁူၶူဝ်းၶဵဝ်၊ မႃးပဝ်ႇႁူၸုမ်းၼၼ်ႉၸုမ်းၼႆႉၼႆ။ ၵမ်းလိုၼ်းသုတ်းမႃး ပဵၼ်ၸိူင်ႉႁိုဝ်ၶႃႈ။ ၼႂ်းၼမ်ႉတွၼ်းၽွၼ်းလီဢၼ်ၼႆႉ ၸွင်ႇလႆႈႁၼ်ၶႃႈၼႄႇ။ ၵူဝ်းၵၢင်ႉ သိုၵ်းလွႆ ၸွင်ႇလႆႈႁၼ်ၼႄႇ လွင်ႈၼႆႉ လႆႈႁၼ်ၽွၼ်းမၼ်းတဵမ်တီႈ ဢမ်ႇၸႂ်ႈၶႃႈၼႄႇ။ လႆႈႁၼ်ဢၼ်ဢွၵ်ႇၼမ်ႉဢွၵ်ႇတူဝ်မၼ်းမႃးလီၼႃႇ ဢမ်ႇၸႂ်ႈၶႃႈၼႄႇ။ မိူဝ်ႈပိူၼ်ႈလူဝ်ႇႁႂ်ႈသူလိုပ်ႈလမ်းသိုၵ်း RCSS ပွတ်းႁွင်ႇမိူဝ်ႈၼၼ်ႉ မၢၼ်ႈၵေႃႈပၼ်ႁႅင်းသူ၊ ၶႄႇၵေႃႈပၼ်ႁႅင်းသူ တႃႇတေတိုၵ်းလိုပ်ႈ RCSS ဢွၵ်ႇမိူင်းတႆးပွတ်းႁွင်ႇ။ ၼင်ႇႁိုဝ်ႁဝ်းၼင်ႇၵၼ် တေပဵၼ်ၶဵၼ်ၵၼ်ၼႆၼႆႉ ၶိုၼ်းဢဝ်ၼၼ်ႉမႃးၵဵပ်းပဵၼ်တွၼ်ႈသွၼ်ၼႆႉ ၽူႈဢွၼ်ႁူဝ်ႁဝ်း လူဝ်ႇလႆႈမႃးၼင်ႈဢုပ်ႇၵုမ်ၵၼ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ၽူႈဢွၼ်ႁူဝ် ဢၼ်လူဝ်ႇလႆႈမႃးၼင်ႈဢုပ်ႇၵုမ်ၵၼ်ၼၼ်ႉၼႆႉ ဢမ်ႇၸႂ်ႈဝႃႈမီးတႆးၵူၺ်း၊ ၵူႈၸၢဝ်းၶိူဝ်း ႁဝ်းမႃးႁူမ်ႈၵၼ်ႁဵတ်း ႁဝ်းမႃးႁူမ်ႈၵၼ်သၢင်ႈ။ ဢၼ်ႁဝ်းလူဝ်ႇလႆႈႁဵတ်းၼႆႉ လူဝ်ႇလႆႈလိုပ်ႈဢဝ်မၢၼ်ႈၶႂၢၵ်ႈမိူင်းၼႆႉ ဢွၵ်ႇၵႂႃႇၼႂ်းမိူင်းႁဝ်းဝႆႉၼႃႇ။ ပေႃးဝႃႈ ၽူႈဢွၼ်ႁူဝ်ၵူႈၸၢဝ်းၶိူဝ်း လၵ်းလႅမ်သႅမ်ၵႃႈ ပေႃးၼႆၸိုင် မၢၼ်ႈၼႆႉ မၼ်းတေဢမ်ႇၸၢင်ႈမီးတီႈလႂ်လူး ၼႂ်းမိူင်းတႆးႁဝ်းၶႃႈၼၼ်ႉ။ ၼႂ်းမိူင်းတႆးဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈ မီးတႆးၵူၺ်းယူႇသဝ်း၊ ၵူၺ်းၵႃႈ ၸိုဝ်ႈမၼ်းဝႃႈပဵၼ်မိူင်းတႆး၊ ၸိုဝ်ႈမၼ်းဝႃႈပဵၼ်မိူင်းတႆး ၵူၺ်းၵႃႈ ၵူၼ်းဢၼ်ယူႇသဝ်းၼႂ်းမိူင်းတႆးၼၼ်ႉ ဢမ်ႇၸႂ်ႈတႆးၵူၺ်း။ ဢၼ်ၼႆႉ ပီႈၼွင်ႉၸၢဝ်းၶိူဝ်းၶႃႈ ယႃႇပေဝူၼ်ႉၽိတ်း။ ၸၢဝ်းၶိူဝ်းၼႂ်းမိူင်းတႆးၼႆႉ မၼ်းၼမ်ၼႃႇ မီးပဵၼ် 35 ႁိုဝ် 32 ၸၢဝ်းၶိူဝ်းၼႆႉ ၶႃႈၵေႃႈဢမ်ႇပေႃးတွင်းလီၶႃႈၼေႃႈ။ ဢၼ်ၼႆႉၶႃႈ မၼ်းပဵၼ်ၸိူင်ႉႁိုဝ် ဢၼ်ဝႃႈမိူင်းတႆးဢိူဝ်ႈ ၽႅၼ်ႇလိၼ်တႆးဢိူဝ်ႈ ဢၼ်ဝႃႈၼႆႉ သင်ဝႃႈတႆးလႆႈဢုပ်ႉပိူင်ႇၵႂႃႇယဝ်ႉၼႆ တေၺွပ်းဢဝ်ၵူၼ်းၸၢဝ်းၶိူဝ်းၸိူဝ်းၼႆႉ ပိုတ်ႇၵႂႃႇၸွမ်းမၢၼ်ႈ မၼ်းဢမ်ႇၸႂ်ႈ။ ၵွပ်ႈပိူဝ်ႈၵူၼ်းၸၢဝ်းၶိူဝ်းၸိူဝ်းၼႆႉၵေႃႈ သမ်ႉပဵၼ်ဢၼ်ယူႇၵိုၵ်းၼမ်ႉလိၼ်ႁိၼ်ၽႃမႃး တႄႇမိူဝ်ႈပၢၼ်ပူႇပၢၼ်မွၼ်ႇႁဝ်းၶႃႈလႄႈ တေၵႂႃႇတၢင်းလႂ်ၶႃႈ။ ဢၼ်ၼႆႉမၼ်းပဵၼ်ဝၢၼ်ႈႁဝ်း ပဵၼ်ၽႅၼ်ႇလိၼ်ႁဝ်း တီႈၽင်ႁူၵ်ႉၽင်ႁႄႇႁဝ်းၶႃႈၼႃႇ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ဢၼ်သူၸဝ်ႈႁဵတ်းယူႇၼႆႉ မၼ်းဢမ်ႇၸႂ်ႈၵၢၼ်ၸိူဝ်ႉၸၢတ်ႈ၊ မၼ်းပဵၼ်ၵၢၼ်လၢတ်ႈလၢႆလၢႆ ႁဵတ်းၵၢၼ်ပၢႆးမၢၵ်ႈမီး ၵူၼ်းလူင်ၽူႈဢွၼ်ႁူဝ် မၢင်ၵေႃႉၵူၺ်း ဢၼ်ၶဝ်ႁၼ်ပုၼ်ႈသုၼ်ႇတူဝ်ပဵၼ်ယႂ်ႇၼၼ်ႉၵူၺ်း ၼႂ်းဝၼ်းမိူဝ်ႈၼႆႉ။ ဢမ်ႇၸႂ်ႈဢၼ်ႁဵတ်းၵၢၼ်တႃႇၸိူဝ်ႉၸၢတ်ႈ၊ ဢမ်ႇဢၼ်ႁဵတ်းပၼ်ၵူၼ်းၸၢဝ်းၶိူဝ်းလႂ်။ လိူဝ်သေၽူႈဢွၼ်ႁူဝ် ဢၼ်ပႂ်ႉႁပ်ႉငိုၼ်း ႁဵတ်းၼင်ႇၸီႉသင်ႇလုၵ်ႈၼွင်ႉတပႄးယူႇၼၼ်ႉ မီးသင်ၶႃႈၼႃႇ။ ပေႃးဝႃႈဝူၼ်ႉလႆႈပေႃးၼႆၸိုင် မိူၼ်ၸိူင်ႉၼင်ႇ သိုၵ်းလွႆ TNLA လႄႈ သိုၵ်း SSPP လႄႈ သိုၵ်း MNDAA လႄႈ NDAA UWSA RCSS မီးလၢႆၸုမ်းၶႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း မီးႁူၵ်းၸုမ်းၶႃႈလူး။ ႁူၵ်းၸုမ်းၼႆႉ ႁိုဝ်ၵေႃႈ ႁႅင်းၵူၼ်းႁဝ်း ၼိုင်ႈၸုမ်းၼၼ်ႉ ဢေႇသုတ်းၵေႃႈ 500 ၼႆ တိုၼ်းတေမီးယူႇ၊ တိုၼ်းတေမီးၶႃႈ။ မိူၼ်ၸိူင်ႉၼင်ႇဝႃႉၼႆႉ တေမီးႁူဝ်ႁဵင်မၼ်း။ ၵမ်းၼႆႉ ႁူဝ်ႁဵင်မၼ်းၼႆႉ ႁဝ်းတေလႆႈၵႂႃႇယွၼ်းဢဝ်ပီႇၼႄႇတီႈမၢၼ်ႈ မၼ်းႁဵတ်းသင်လႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ၸဝ်ႈယွတ်ႈသိုၵ်းၵေႃႈ ၼပ်ႉ ႁူဝ်ၼပ်ႉၵူၼ်းသိုၵ်း မီးႁူဝ်ႁဵင်၊ မိူၼ်ၸိူင်ႉၼင်ႇ SSPP ႁူဝ်ၼပ်ႉၵူၼ်းသိုၵ်း မီး 100၊ မိူၼ်ၸိူင်ႉၼင်ႇ MNDAA ႁူဝ်ၼပ်ႉၵူၼ်း တေမီးယူႇ မွၵ်ႈႁဵင်၊ TNLA ႁႅင်းသိုၵ်း တေမီးယူႇ မွၵ်ႈႁဵင်။ ဢၼ်ၼႆႉ ႁဝ်းမႃးႁူမ်ႈၵၼ်သေ မႃးဢုပ်ႇဢူဝ်း ပေႃးဢၼ်ႁဵတ်းၵၢၼ်တႃႇၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇ တူဝ်ၸဝ်ႈၵဝ်ႇတႄႉတႄႉ ဝႃႉၵေႃႈမၢင်တၢင်းၼႆ၊ သိုၵ်းလွႆမၢင်တၢင်းၼႆ၊ သိုၵ်းၵူဝ်းၵၢင်ႉမၢင်တၢင်းၼႆ၊ သိုၵ်းမိူင်းလႃးမၢင်တၢင်းၼႆ၊ သိုၵ်း SSPP မၢင်တၢင်းၼႆ၊ သိုၵ်း RCSS မၢင်ထႅင်ႈတၢင်းၼႆ၊ မၢၼ်ႈမၼ်းတေၵႂႃႇယူႇၵႃႈလႂ်၊ မၢၼ်ႈမၼ်းတေယူႇလႂ်။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈႁဝ်းႁဵတ်းယူႇၼႆႉ မၼ်းပႆႇထိုင်လႂ် ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်ၼႆ ထွမ်ႇတူၺ်းလီလီၶႃႈၼႃႈ။ ဢမ်ႇၸႂ်ႈဝႃႈ ၵဝ်ၶႃႈၸၢႆးဝၼ်းၵတ်ႉၶႅၼ်ႇ၊ ဢမ်ႇၸႂ်ႈဝႃႈ ၵဝ်ၶႃႈၸၢႆးဝၼ်းလူင်ႉလႅၼ်ႇၵၢၼ်မိူင်း။ မိူၼ်ၸိူင်ႉၼင်ႇ ၼႂ်းဝၼ်းမိူဝ်ႈၼႆႉၼႆႉ ၵွပ်ႈသင်လႄႈ မၢၼ်ႈဢမ်ႇတႄႇတွင်ႉ ဢမ်ႇႁတ်း ပိုတ်ႇၼႃႈသိုၵ်းၸူး RCSS၊ ၵွပ်ႈပိူဝ်ႈဝႃႈ RCSS လူင်းလၢႆးမိုဝ်းၵိုတ်းတိုၵ်း NCA ၼႆႉ မၼ်းဢမ်ႇမီးမိူင်းလဵဝ် မိူၼ်ၸိူင်ႉၼင်ႇ လူင်းလၢႆးမိုဝ်းၵိုတ်းတိုၵ်း လိၵ်ႈႁူမ်ႈမၢႆ လူင်းလၢႆးမိုဝ်းလိၵ်ႈႁူမ်ႈမၢႆပၢင်လူင်ၼၼ်ႉၶႃႈ။ မၢၼ်ႈၵူဝ်ဢၼ်ၼႆႉႁေၵမ်းၼႆႉ မၢၼ်ႈၵူဝ်ဢၼ်ၼႆႉၵမ်းၼႆႉ မၼ်းႁူႉၼႃႇ လွၵ်းလၢႆးဢူၼ်ႈဢွၼ်ႇ ၵူၼ်းၸၢဝ်းၶိူဝ်းၼႆႉ မိူၼ်ၸိူင်ႉၼင်ႇဝႃႉ ၶႂ်ႈလႆႈပီၼႆႉ မၼ်းဢဝ်လွင်ႈၼႆႉႁေ တႃႇတေဝိပ်ႇငႅၼ်း ႁႂ်ႈဝႃႉၼၼ်ႉၶိုၼ်းတိုၵ်း RCSS။ သွင် မၼ်းႁူႉယူႇၼႃႇ လၢႆးဢူၼ်ႈဢွၼ်ႇ ၼႂ်းမုၵ်ႉၸုမ်း SSPP မိူၼ်ၸိူင်ႉၼင်ႇ ၸဝ်ႈသိုၵ်းလူင်သိုဝ်ႇထႅၼ်ႈ ဢၼ်ပဵၼ်ယူႇၼႂ်းဝၼ်းမိူဝ်ႈၼႆႉ မၼ်းပဵၼ်မၢၼ်ႈပွႆႇဢွၵ်ႇမႃး ပဵၼ်ၸုၼ်ႇထွၵ်ႇ ပဵၼ်ၵူၼ်းယႃႉၵႄႈၵၢင်တပ်ႉသိုၵ်းႁဝ်း ႁဵတ်းႁႂ်ႈတႆးႁဝ်းၽိတ်းမေႃးၵၼ်။ ဢၼ်ၼႆႉၶဝ်ႁူႉၼႃႇ။ ၵမ်းၼႆႉ ၶဝ်ၵႂႃႇသေႃႇၵႂႃႇၵဝ်းၸိူင်ႉၼၼ်ၼႃႇ။ ၵမ်းၼႆႉ ၼႂ်းၵႄႈၵၢင်ႁဝ်းၼႆႉ ႁမ်ႉႁၼ်ၽိတ်းၵၼ်ၼႃႇ ၵမ်းၼႆႉ။ ပေႃးႁၼ်ၽိတ်းၵၼ်ၵေႃႈ ပိုတ်ႇၼႃႈသိုၵ်းၸူးၵၼ်ၼႃႇ။ ၸွင်ႇမၼ်းၸႂ်ႈမၢၼ်ႈတၢႆၶႃႈ ဢမ်ႇၶႃႈ။ လွႆတိုၵ်းတႆးၵေႃႈ လွႆတၢႆၵေႃႈ သုမ်းယဝ်ႉ ၵူၼ်းၼႂ်းမိူင်းႁဝ်း။ လွႆတိုၵ်းတႆး တႆးတၢႆၵေႃႈ တႆးႁဝ်း ၵူၼ်းမိူင်းႁဝ်းသုမ်းယဝ်ႉ။ ဝႃႉတိုၵ်းတႆး တႆးတၢႆ ႁဝ်းၵေႃႈသုမ်းယဝ်ႉ။ တႆးတိုၵ်းဝႃႉ ဝႃႉတၢႆ ႁဝ်းၵေႃႈသုမ်းယဝ်ႉ။ ဢၼ်ၸႃႉဢၼ်တၢႆၵႂႃႇၸိူဝ်းၼၼ်ႉၶႃႈ၊ ၸႃႉဢၼ်တၢႆၵႂႃႇၸိူဝ်းၼၼ်ႉၶႃႈဢေႃႈ။ လီသေလၢႆ ဢသၢၵ်ႈသၢႆၸႂ်ၶဝ်တႄႉတႄႉ။ ၵွပ်ႈပိူဝ်ႈထၢင်ႇဝႃႈ ၽူႈဢွၼ်ႁူဝ်ၼၼ်ႉ ၵတ်ႉၶႅၼ်ႇလူင်ႉလႅၼ်ႇ ၵၢၼ်သိုၵ်းၵၢၼ်မိူင်းႁေ တႃႇတေတိုၵ်းၽူႈၶဵၼ်ဢွၵ်ႇမိူင်းတႆးႁေ တႃႇတေလႆႈၵတ်းယဵၼ် သိူဝ်းသႃႇ မိူၼ်ၸိူင်ႉၼင်ႇ ၵူႈမိူင်းမိူင်း ပိူၼ်ႈႁဵတ်းပဵၼ်မိူင်း ဢၼ်ပဵၼ်ၾႅတ်ႇတရႄႇ ပိူၼ်ႈဢမ်ႇမႅင်ႇၸႅၵ်ႇၽႄၸၢဝ်းၶိူဝ်းၵၼ် ယူႇႁူမ်ႈၵၼ် ၵတ်းၵတ်းယဵၼ်ယဵၼ်ၸိူင်ႉၼႆ။ လုၵ်ႈၼွင်ႉတပႄးၼၼ်ႉ ၵၼ်ႉဝႅၵ်ႇၵွင်ႈ တႃႇတေတိုၵ်းၼၼ်ႉ သမ်ႉပဵၼ်တိုၵ်းၶိုၼ်း ၵူၼ်းၸၢဝ်းၶိူဝ်းၼႂ်းမိူင်းလဵဝ်ၵၼ်ၵူၺ်း၊ ပဵၼ်ၸိူဝ်ႉၸၢတ်ႈၸိူဝ်ႉၶိူဝ်းလဵဝ်ၵၼ်ၵူၺ်း၊ ႁမ်ႉဢဝ်ၼိူဝ်ႉလိူတ်ႈႁဝ်းၵႂႃႇလႅၵ်ႈပၼ် ပုၼ်ႈတႃႇမၢၼ်ႈတေမႃးယူႇဢုပ်ႉပိူင်ႇၼႂ်းမိူင်းႁဝ်း။ ဢၼ်ၼႆႉ လႆႈဝႃႈၽူႈဢွၼ်ႁူဝ်ၵတ်ႉၶႅၼ်ႇႁႃႉ၊ ဢမ်ႇၼၼ် ၽူႈဢွၼ်ႁူဝ်ဢမ်ႇမီးပၢႆးဝူၼ်ႉႁႃႉ၊ ဢမ်ႇၼၼ် ၽူႈဢွၼ်ႁူဝ်ၸိူဝ်းၼႆႉ ဢမ်ႇမီးတၢင်းၸဵၼ်းၸႃး ဢမ်ႇမီးလွင်ႈဢီးလူတူဝ် လုၵ်ႈၼွင်ႉတပႄးလႄႈ ပေႃႈမႄႈပီႈၼွင်ႉၵူၼ်းမိူင်းႁႃႉၼႆ ၶိုၼ်းဝူၼ်ႉတူၺ်းဢဝ်လီလီၶႃႈ။ ၵွပ်ႈပိူဝ်ႈ ၵၢၼ်ဢုပ်ႉပိူင်ႇမိူင်းဢၼ်ဝႃႈၼႆႉ ဢမ်ႇၸႂ်ႈဝႃႈ ၵၢၼ်ဢုပ်ႉပိူင်ႇဢၼ် တေလႆႈၸႂ်ႉဢႃႇၼႃႇတူဝ်ၸဝ်ႈၵဝ်ႇႁေ တေလႆႈလွၵ်ႇလႅၼ်လုၵ်ႈၼွင်ႉတပႄးၵူၺ်း။ ၵၢၼ်တေလႆႈဢုပ်ႉပိူင်ႇမိူင်း တေလႆႈဢုပ်ႉပိူင်ႇၼႃႈတီႈ တေလႆႈပဵၼ်ၵူၼ်းလူင်ၼႂ်းမိူင်းဢၼ်ဝႃႈၼၼ်ႉ မၼ်းတိုၼ်းတေလႆႈၶတ်းၸႂ်ၵူႈလွင်ႈလွင်ႈၶႃႈ။ မိူင်းလႂ်ၵေႃႈယဝ်ႉ မိူဝ်ႈမၼ်းပႆႇၶိုၼ်ႈယႂ်ႇၼႆႉ မၼ်းၸႂ်ႉဢႃႇၼႃႇႁေ ပေႉၵိၼ်ၵူၼ်းမိူင်း၊ မၼ်းၸႂ်ႉဢႃႇၼႃႇသေ တဵၵ်းတဵင်လုၵ်ႈၼွင်ႉတပႄးမၼ်း ပေႃးၼႆၸိုင် ဢၼ်ၼၼ်ႉ မၼ်းတိုၼ်းတေဢမ်ႇမီးဝၼ်းတႃႇတေႁုင်ႈႁိူင်းလႆႈၶႃႈ။ မၼ်းၸႂ်ႉလုၵ်ႈၼွင်ႉမၼ်း ၶဝ်ႈပၢင်တိုၵ်း တေႃႇၸၢဝ်းၶိူဝ်း ဢၼ်ယူႇၼႂ်းၽႅၼ်ႇလိၼ်လဵဝ်ၵၼ်ၵေႃႈ မၼ်းတၢႆၵေႃႈ သုမ်းၵႂႃႇၵေႃႉၼိုင်ႈယဝ်ႉ။ ပိူၼ်ႈတၢႆၵေႃႈ သုမ်းၵႂႃႇၵေႃႉၼိုင်ႈယဝ်ႉ။ ဢၼ်ၼႆႉ ပေႃးႁဝ်းသုမ်းၵႂႃႇ မိူၼ်ၸိူင်ႉၼင်ႇဝႃႉတၢႆၵေႃႉ တႆးတၢႆၵေႃႉ ႁဝ်းသုမ်းယဝ်ႉသွင်ၵေႃႉ၊ ၽူႈၶဵၼ်လႆႈၼမ်ႉမျၢတ်ႈမၼ်းယဝ်ႉသွင်ၵေႃႉ။ ဢၼ်ၼႆႉ မၢၼ်ႈဢၼ်ၽူႈၶွၵ်ႈမိူင်းၼၼ်ႉ ပိူၼ်ႈတၢႆလူး၊ ႁဝ်းၼင်ႇၵၼ် ၶိုၼ်းဢဝ်ၵၼ်တၢႆ။ ဢၼ်ၼႆႉ ၶဵၼ်ၶဝ်လူတ်းယွမ်းၵႂႃႇထႅင်ႈသွင်ၵေႃႉ၊ ၶဵၼ်ၶဝ်လူတ်းယွမ်းၵႂႃႇထႅင်ႈသွင်ၵေႃႉၶႃႈၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢၼ်ႈၼႆႉ မၼ်းၵူဝ်ၽႂ်။ ၵွပ်ႈပိူဝ်ႈဝႃႈ ၽူႈဢွၼ်ႁူဝ်ႁဝ်း ၽူႈဢွၼ်ႁူဝ်ဢၼ်ဝႃႈပဵၼ်တပ်ႉသိုၵ်းဢၼ်ဝႃႈၼၼ်ႉ မၼ်းဢမ်ႇမီးပၢႆးဝူၼ်ႉၶိုတ်းတၼ်းမၢၼ်ႈလႆႈလႄႈ ၸင်ႇဝႃႈမၢၼ်ႈၼၼ်ႉ လွၵ်ႇၸႂ်ႉၵိၼ်မၼ်းယူႇ တေႃႇထိုင်ဝၼ်းမိူဝ်ႈၼႆႉၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ မၼ်းပဵၼ်ၸိူင်ႉၼႆၶႃႈ။ ပေႃးဝႃႈ ၵၢၼ်တီႈႁဝ်းၶႃႈဢွၵ်ႇမႃးလၢတ်ႈၼႆႉ သူသမ်ႉဝႃႈ ပဵၼ်ၵူၼ်းယႃႉၼႂ်းၵႄႈၵၢင် ဢၼ်ဝႃႈၼၼ်ႉ။ ပေႃးႁဝ်းၶႃႈလၢတ်ႈလီ ယွၼ်းႁႂ်ႈသူၸဝ်ႈႁူမ်ႈပွင်ၵၼ် ပေႃးၼႆၸိုင် ၸွင်ႇသူၸဝ်ႈႁဵတ်းလႆႈ။ ပေႃးသူၸဝ်ႈဢမ်ႇႁဵတ်းလႆႈ ဢၼ်ပိူၼ်ႈဢွၵ်ႇမႃးလၢတ်ႈၼႂ်းၵႄႈၵၢင်ၼႆႉ ယႃႇပေပိူၼ်ႈဝႃႈ ပဵၼ်ၵူၼ်းၶတ်းၶႂႃသူ၊ ယႃႇပေဝႃႈပိူၼ်ႈမႃးယႃႉၼႂ်းၵႄႈၵၢင်သူၶႃႈၼႃႇ။ ယႃႇပေလၢတ်ႈဝႃႈ ပိူၼ်ႈမႃးယႃႉၼႂ်းၵႄႈၵၢင်သူ ဢမ်ႇႁူမ်ႈၵၼ်လႆႈ။ ဢၼ်ၼႆႉပဵၼ်ပၢႆးဝူၼ်ႉၽူႈဢွၼ်ႁူဝ်ငိူဝ်ႈၶဝ်။ ပေႃးၶႃႈႁဝ်းလႆႈလၢတ်ႈသိုဝ်ႈသိုဝ်ႈၵေႃႈ ပေႃးႁဝ်းလၢတ်ႈဝႃႈ ယွၼ်းႁႂ်ႈသူၸဝ်ႈၽွမ်ႉၵၼ် ယွၼ်းႁႂ်ႈသူၸဝ်ႈဢုပ်ႇဢူဝ်းၵၼ်ႁေ ၵႄႈလိတ်ႈပၼ်ႁႃၼႂ်းမိူင်းတႆး ႁူမ်ႈၵၼ်သေ ပေႃးဝႃႈႁဝ်းလိုပ်ႈမၢၼ်ႈၼႆႉဢွၵ်ႇၵႂႃႇလႆႈယဝ်ႉ ႁဝ်းပဵၼ်ၾႅတ်ႇတရႄႇ ႁဝ်းတႃႇတေတင်ႈမိူင်းႁင်းၶေႃလႆႈယဝ်ႉၼႆ ႁဝ်းတေၵႂႃႇယွၼ်းဢဝ်တီႈၼွၵ်ႈမိူင်း မိူၼ်ၸိူင်ႉၼင်ႇ ႁႂ်ႈမိူင်းၼႆႉမိူင်းၼႆႉမႃးပဵၼ်ၸိူင်ႉၼၼ်ၸိူင်ႉၼႆ မႃးပဵၼ်သၢၵ်ႈသေႇၽၵ်းယႃး လၵ်းထၢၼ်မၼ်းႁေ ႁဝ်းတႃႇတေၽလိတ်ႉငိုၼ်းဢွၵ်ႇမႃးၸႂ်ႉႁင်းၵူၺ်းႁေၼႆ ဢၼ်ၼၼ်ႉသူၸဝ်ႈ ၸင်ႇၵွႆႈဢဝ်တူဝ်တႅၼ်းၽွင်းတၢင် ၵူၼ်းၵူႈၸၢဝ်းၶိူဝ်း လူင်းႁႃသဵင်လိူၵ်ႈတင်ႈ။ ဢၼ်ၼၼ်ႉ ၽႂ်ပဵၼ်ၵူၼ်းလူင်ၵေႃႈ ႁႂ်ႈပဵၼ် 4 ပီ၊ 4 ပီ ပိၼ်ႇပၢႆႇလႅၵ်ႈလၢႆႈ ၽူႈဢွၼ်ႁူဝ်လႄႈ ၽူႈၼမ်းၸိုင်ႈမိူင်းၼၼ်ႉ ၼိုင်ႈပွၵ်ႈၼႆ။ ပေႃးပဵၼ်မိူင်းဢၼ်တီႈၵတ်းယဵၼ်ပဵၼ်ၸိူင်ႉၼၼ်။ ၵူၺ်းၵႃႈ ပေႃးမိူၼ်ၸိူင်ႉၼင်ႇ ၶွမ်ႇမိဝ်ႇၼိတ်ႉ ဢၼ်မိူင်းၶႄႇၶဝ်ပဵၼ်ၼၼ်ႉ ပေႃးဝႃႈ ၽႂ်ပဵၼ်လူင်ပွင်ၸိုင်ႈၵေႃႈ တေႃႇမၼ်းပေႃးတၢႆၶႃႈၼႃႇ။ မၼ်းတၢႆၵႂႃႇယဝ်ႉၵေႃႈ တေမီးလုၵ်ႈမၼ်းႁိုဝ် ဢမ်ႇၼၼ် လၢၼ်မၼ်းႁိုဝ် ၸိူဝ်ႉၶိူဝ်းမၼ်းႁိုဝ် တေၶိုၼ်ႈမႃးပုၼ်ႈ ပိၼ်ႇပုတ်ႈတႅၼ်း သိုပ်ႇယိပ်းၵႂႃႇႁႄႉၼႆ မၼ်းဢမ်ႇၸႂ်ႈမိူင်းတီႇမူဝ်ႇၶရေႇသီႇၶႃႈ။ ဢၼ်ၼၼ်ႉပဵၼ်ၶိူဝ်းလဵဝ် တႃႇတေယိပ်းၵမ် ၼႂ်းမိူင်း ဢၼ်ပဵၼ်မိူင်းၶွမ်ႇမိဝ်ႇၼိတ်ႉၼၼ်ႉ ႁၢႆလႆႈတင်းမူတ်း။ ပေႃးႁဝ်းၶိုၼ်းမႃးတူၺ်း ၼႂ်းၽၢႆႇတီႇမူဝ်ႇၶရေႇသီႇ ပေႃးၼႆ ၽၢႆႇတီႇမူဝ်ႇၶရေႇသီႇၼႆႉၶႃႈၼႃႇ ၽၢႆႇတီႇမူဝ်ႇၶရေႇသီႇၼႆႉ ပေႃးဝႃႈ လိူၵ်ႈတင်ႈ 4 ပီယဝ်ႉ ၼႂ်း 4 ပီ သဵင်ႈသုတ်းၵႂႃႇယဝ်ႉၼႆႉ တေလႆႈႁႃတူဝ်တႅၼ်း ၽူႈဢွၼ်ႁူဝ် ၶတ်းၼႃႈဝၢၼ်ႈၼႃႈမိူင်းၵေႃႉမႂ်ႇ။ ၵမ်းၼႆႉ ၽႂ်လႆႈၵေႃႈ ၽႂ်ၶႂ်ႈလႆႈၵေႃႈ ႁႂ်ႈလူင်းလိူၵ်ႈတင်ႈ ႁႂ်ႈလူင်းတွတ်ႈၶႅပ်းၵၢင်ၸႂ်။ ဢၼ်ၼႆႉ မၼ်းပဵၼ်သၽႃႇဝ ဢၼ်ထုၵ်ႇမႅၼ်ႈတႄႉတႄႉၶႃႈ။ မိူင်းလႂ်ၵေႃႈယဝ်ႉ ပေႃးဝႃႈမၼ်းပႆႇႁိူဝ်ႈႁိူင်း ႁႂ်ႈပဵၼ်ၶွမ်ႇမိဝ်ႇၼိတ်ႉၶုမ်း ပေႃးၼႆၸိုင် တိုၼ်းၵွတ်ႇၽၢၼ်ၶႃႈ။ ၵွတ်ႇၽၢၼ်ၸိူင်ႉႁိုဝ်လႃႇ ၵွပ်ႈပိူဝ်ႈဝႃႈ ၵူၼ်းမိူင်းဢမ်ႇမီးလွင်ႈထၢင်ႇႁၢင်ႈလွတ်ႈလႅဝ်း ဢမ်ႇမီးလွင်ႈႁဵတ်းလွင်ႈသၢင်ႈ ထၢင်ႇႁၢင်ႈၶိုၼ်ႈယႂ်ႇ ၸိူဝ်းၼႆႉ။ ပေႃးဝႃႈပဵၼ်မိူင်းမိူၼ်ၸိူင်ႉၼင်ႇ ၵူဝ်ႇရီႇယႃႇၸၢၼ်းၼႆႉ မိူင်းၶဝ်ၶိုၼ်ႈယႂ်ႇၶႃႈ။ ၵွပ်ႈပိူဝ်ႈဝႃႈ လႆႈၸႂ်ႉလွၵ်းလၢႆးတီႇမူဝ်ႇၶရေႇသီႇ။ မိူင်းၵူဝ်ႇရီႇယႃႇႁွင်ႇၼႆႉ ၵွပ်ႈပိူဝ်ႈသင် ၵူၼ်းမိူင်းမၼ်းၵွတ်ႇၽၢၼ် ၵူၼ်းမိူင်းမၼ်းဢိုပ်းဢိုပ်းယၢၵ်ႇယၢၵ်ႇၼႆႉ ၵွပ်ႈပိူဝ်ႈဝႃႈ မၼ်းၸႂ်ႉႁႅင်းၶွမ်ႇမိဝ်ႇၼိတ်ႉ မၼ်းၸႂ်ႉၸီးၵၢၼ်ပၵ်းပိူင်ၶွမ်ႇမိဝ်ႇၼိတ်ႉ။ ၶွမ်ႇမိဝ်ႇၼိတ်ႉၼႆႉ မၼ်းလူဝ်ႇလႆႈႁဵတ်းလွင်ႈၵႅၵ်ႉပႅတ်ႈလၢႆၵူၺ်း။ မိူၼ်ၸိူင်ႉၼင်ႇ ၵူဝ်ႇရီႇယႃႇႁွင်ႇၼႆႉ ပေႃးၼႆ ဢၼ်ၼၼ်ႉမၼ်းႁဵတ်းလွင်ႈၵႅၵ်ႉၼႆႉ တႃႇတေႁဵတ်းဢၼ်ၼၼ်ႉဢၼ်ၼႆႉၼႆႉ မၼ်းၸႂ်ႉႁႅင်းငိုၼ်းမၼ်းၼမ်ၼႃႇ။ ၵူၺ်းၵႃႈ ၵူၼ်းမိူင်းမၼ်း ဢၼ်ယူႇၼႂ်းမိူင်းမၼ်းၼၼ်ႉ ၵွတ်ႇၽၢၼ် ႁႃၵိၼ်ၼႆႉ ၵမ်ႈၽွင်ႈၵေႃႈလႆႈၵိၼ်ယိူဝ်ႈၵိၼ်ယႃႈ။ ပီႈၼွင်ႉၶဝ် ဝူၼ်ႉတူၺ်းၶႃႈလႄႈၼႆႉ။ ၵမ်းၼႆႉ ပေႃးႁဝ်းၶိုၼ်းမႃးလဵပ်ႈႁဵၼ်းတူၺ်း ၼႂ်းမိူင်းတႆး ၽၢႆႇဢၼ်တီႈၶဝ်ၶႂ်ႈဢဝ်ၸႂ်ႉလၢႆးႁဵတ်းၵၢၼ်ၶွမ်ႇမိဝ်ႇၼိတ်ႉၼၼ်ႉ ၼႂ်းဝၼ်းမိူဝ်ႈၼႆႉ SSPP ၵေႃႈ ၶႂ်ႈဢဝ်လွၵ်းလၢႆးၶွမ်ႇမိဝ်ႇၼိတ်ႉ၊ ဝႃႉ UWSA ၵေႃႈ ၶႂ်ႈဢဝ်လွၵ်းလၢႆးၶွမ်ႇမိဝ်ႇၼိတ်ႉ၊ မိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉၵေႃႈ ၶႂ်ႈၸႂ်ႉလွၵ်းလၢႆးၶွမ်ႇမိဝ်ႇၼိတ်ႉ၊ မိူၼ်ၸိူင်ႉၼင်ႇ သိုၵ်းမိူင်းလႃးၵေႃႈ ၸႂ်ႉလွၵ်းလၢႆးၶွမ်ႇမိဝ်ႇၼိတ်ႉ၊ မိူၼ်ၸိူင်ႉ TNLA ၵေႃႈ ၶႂ်ႈၸႂ်ႉလွၵ်းလၢႆးၶွမ်ႇမိဝ်ႇၼိတ်ႉ။ ၵမ်းၼႆႉ မိူၼ်ၸိူင်ႉၼင်ႇ ၼိုင်ႈ ၵူဝ်းၵၢင်ႉ၊ သွင် ဝႃႉ၊ သၢမ် ၶူဝ်းၶဵဝ်၊ သီႇ ပလွင်ႈ၊ ႁႃႈ ၶႄႇမိူင်းလႃး။ ဢၼ်ၼႆႉပဵၼ်တႆးမိူင်းလႃးၵေႃႈဝႃႈလႆႈၶႃႈၼေႃႈ။ ႁႃႈၸုမ်းၼႆႉ ၼႂ်းႁႃႈၸုမ်းၼႆႉၼႆ ပေႃးၼႆၸိုင် ၶဝ်ၶႂ်ႈၸႂ်ႉလွၵ်းလၢႆးၶွမ်ႇမိဝ်ႇၼိတ်ႉ။ ၵမ်းၼႆႉ ပေႃးႁဝ်းၶိုၼ်းမႃးတူၺ်း ၽၢႆႇ RCSS ၸုမ်းလဵဝ်သမ်ႉ ၶႂ်ႈၸႂ်ႉလွၵ်းလၢႆးတီႇမူဝ်ႇၶရေႇသီႇ ဢဝ်သဵင်ၵၢင်ၸႂ်ၵူၼ်းမိူင်း။ ၵမ်းၼႆႉ ဢၼ်ၸႂ်ႉသဵင်ၵၢင်ၸႂ်ၵူၼ်းမိူင်းၼႆႉ တွင်းမၼ်းႁိူဝ်ႈႁိူင်းၼႄႇၼႆ ႁဝ်းၵေႃႈလႆႈႁၼ်ၵၼ်ယူႇၼႃႇ။ ၵူၼ်းၵူႈၸၢဝ်းၶိူဝ်း ပေႃးပဵၼ်ပၢင်ပွႆးဝၼ်းဢၼ်ၼၼ်ႉဢၼ်ၼႆႉမႃး ပေႃးၼႆၸိုင် ၵူၼ်းၵူႈၸၢဝ်းၶိူဝ်း သႂ်ႇသိူဝ်ႈၶူဝ်း ၽိင်ႈထုင်းၽႂ်မၼ်းမႃး။ ၵူၺ်းၵႃႈ ဢၼ်သႂ်ႇသိူဝ်ႈၶူဝ်း ၽိင်ႈထုင်းၽႂ်မၼ်းမႃးၼၼ်ႉ ဢမ်ႇၸႂ်ႈဝႃႈ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း ၼႂ်းၼႃႈတီႈၶဝ်ၵုမ်းၵမ်ၼႆႉ ၵေႃႈဢမ်ႇႁပ်ႉၸၢဝ်းၶိူဝ်းၼႆ ဢမ်ႇၸႂ်ႈ။ ႁဝ်းၵူၼ်းၵူႈၸၢဝ်းၶိူဝ်း လီလႆႈၽွမ်ႉၵၼ်ဢေႃႈ၊ ႁဝ်းၵူၼ်းၵူႈၸၢဝ်းၶိူဝ်း လီလႆႈႁူမ်ႈမိုဝ်းၵၼ်သေႁဵတ်းဢေႃႈၼႆ ဢၼ်ၼႆႉမၼ်းၸဝ်ႈလၢတ်ႈတႃႇသေႇ။ ၵူၺ်းၵႃႈ ၸုမ်းၸၢဝ်းၶိူဝ်းၶႃႈလူး မိူၼ်ၸိူင်ႉၼင်ႇ ၼႂ်းၼႃႈတီႈၵူဝ်းၵၢင်ႉ ႁဵတ်းၸိူင်ႉႁိုဝ်၊ ၼႂ်းၼႃႈတီႈဝႃႉ ႁဵတ်းၸိူင်ႉႁိုဝ်၊ ၼႂ်းၼႃႈတီႈလွႆဢုပိူင်ႇ တႆးႁဝ်းယူႇၸိူင်ႉႁိုဝ်ၼႆ ဢၼ်ၼႆႉၶိုၼ်းဝူၼ်ႉတူၺ်းလီလီၶႃႈလႄႈ။ ၵမ်းၼႆႉ ဢၼ်ၼႂ်းၼႃႈတီႈတႆးႁဝ်း ၼႃႈတီႈသိုၵ်းၸိူဝ်းၼႆႉယူႇၼႆႉ သိုၵ်း SSPP ဢမ်ႇယၢမ်ႈႁွတ်ႈၼၼ်ႉ ႁွတ်ႈၵူႈတီႈ ႁွတ်ႈၵူႈတီႈၶႃႈ။ ၵူၺ်းၵႃႈ ၵမ်းလိုၼ်းသုတ်းမႃး ဢၼ်ၶဝ်ယၢမ်ႈႁွတ်ႈၵူႈတီႈၼၼ်ႉ ပေႃးၼႆ ဢၼ်ၶဝ်ယၢမ်ႈႁွတ်ႈၵူႈတီႈၼၼ်ႉၶႃႈၼႃႇ ၼႂ်းဝၼ်းမိူဝ်ႈၼႆႉ သႂ်ႇသိူဝ်ႈၶူဝ်းသိုၵ်းၵေႃႈဢမ်ႇလႆႈ၊ ၵႃႈလႆႈသႂ်ႇၶူဝ်းၵူၼ်းႁိူၼ်းၼႆႉ ပေႉၵိၼ်ၵူၼ်းမိူင်း ၽၵ်းၵႃႈၵူၼ်းမိူင်းဝႆႉ တေမီးဢႃႇၼႃႇသင်လႃႇၸိူင်ႉၼၼ်။ တေႁဵတ်းသိုၵ်းယွၼ်ႉဢီႈသင်၊ ဢမ်ႇမီးပေႃႇလသီႇ ဢမ်ႇမီးယိူင်းမၢႆ ဢမ်ႇမီးတၢင်းမုင်ႈမွင်း ႁႂ်ႈထိုင်တီႈယိူင်းမၢႆလႆႈ သမ်ႉတေႁဵတ်းသိုၵ်းႁဵတ်းသင်မၼ်းၶႃႈ။ ၶၢၼ်ႉႁဵတ်းၵၢၼ် ၶၢၼ်ႉၽုၵ်ႇၶဝ်ႈ ၶၢၼ်ႉသွမ်ႈၼႃး ၶၢၼ်ႉၽုၵ်ႇထူဝ်ႇလိၼ် ၶၢၼ်ႉၽုၵ်ႇၶဝ်ႈၶႄႇ ဢၼ်ဢဝ်မၢၵ်ႇၵွင်ႈသူၸဝ်ႈၼၼ်ႉ ႁဵတ်းမဵတ်ႉၽၼ်းၶဝ်ႈဝၢၼ်ႇသေ ဝၢၼ်ႇၵႂႃႇၼိူဝ်လင်ၵူၼ်းမိူင်းၶႃႈႁႃႉၼႆ ပေႃးႁဝ်းၶႃႈထၢမ်ၸိူင်ႉၼႆ သူၸဝ်ႈၵေႃႈသမ်ႉတေၽိတ်းၸႂ်ထႅင်ႈၶႃႈ။ ၼႂ်းဝၼ်းမိူဝ်ႈဢၼ်ပိူၼ်ႈယဵၼ်ၵႂႃႇယဝ်ႉ ႁဵတ်းသင်သူၸိူဝ်းၼႆႉဢမ်ႇယဵၼ်လႃႇၼႆ မၼ်းယဵၼ်ၸူဝ်ႈၵႅပ်ႉၵူၺ်းၶႃႈ။ ယဵၼ်ၸူဝ်ႈၵႅပ်ႉၵူၺ်း။ ၵူၺ်းၵႃႈ လွင်ႈဢၼ်သူယဵၼ်ၵၼ်ပၢင်တိုၵ်းၼၼ်ႉ မၼ်းဢမ်ႇလႆႈမီးၽွၼ်းလီသင် တႃႇပုၼ်ႈတႃႇၵူၼ်းမိူင်း။ ၵူၼ်းမိူင်းၼၼ်ႉ သူဢမ်ႇတိုၵ်းဢမ်ႇယိုဝ်းၵၼ်ၵေႃႈယဝ်ႉ ပေႃးပဵၼ်ၼႂ်းၼႃႈတီႈသူဢုပ်ႉပိူင်ႇၼၼ်ႉ ၵူၼ်းမိူင်းတိုၵ်ႉတုၵ်ႉၶႃႉယူႇၶႃႈ ၼႂ်းဝၼ်းမိူဝ်ႈၼႆႉ။ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းၵႂႃႇဝူၼ်ႉတူၺ်းလီလီၶႃႈၼႃႈ။ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းဝူၼ်ႉတူၺ်းလီလီၶႃႈ လွင်ႈၼႆႉ။ ပေႃးဝႃႈ ပၵ်းပိူင်ဢုပ်ႉပိူင်ႇ ဝၢၼ်ႈမိူင်းပေႃးၼႆၸိုင် ႁဝ်းမႃးဢဝ်သဵင်ၵၢင်ၸႂ် ပေႃႈမႄႈပီႈၼွင်ႉၵူၼ်းမိူင်းသေ ၸင်ႇလၢတ်ႈ၊ ထွမ်ႇသဵင်ၵၢင်ၸႂ် ပေႃႈမႄႈပီႈၼွင်ႉၵူၼ်းမိူင်းသေ ၸင်ႇႁဵတ်း။ ဢၼ်ၼႆႉ တေမီးလွင်ႈထုၵ်ႇမႅၼ်ႈ၊ တေမီးလွင်ႈသိုဝ်ႈသႂ်၊ တေမီးလွင်ႈထၢင်ႇႁၢင်ႈလွတ်ႈလႅဝ်း။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵေးသီး ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ၊ ၵူၼ်းဝၢၼ်ႈၵူၼ်းမိူင်းပွင်ႉၶၢင်း တေၵႂႃႇတၢင်ႇလၢတ်ႈတီႈလႂ် လွင်ႈဢၼ်လဝ်ႈပၢၼ်ႇၶႄႇၶဝ် မႃးၶုတ်းဢဝ်ထၢၼ်ႇႁိၼ် ၼႂ်းၸႄႈဝဵင်းၵေးသီး။ ၼႂ်းၸႄႈဝဵင်းၵေးသီးၼႆႉ လဝ်ႈပၢၼ်ႇၶႄႇၶဝ် ပေႃးဝႃႈႁဵတ်း ပေႃးၵၢင်ဝၼ်းသမ်ႉၼွၼ်း ပေႃးၵၢင်ၶိုၼ်းသမ်ႉႁဵတ်း။ ၸိူဝ်းၼႆႉ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ၼႂ်းၸႄႈဝဵင်းၵေးသီး လႆႈလၢတ်ႈပၼ်မႃးဝႃႈ ႁဵတ်းသင်လႄႈ ၼႂ်းမုၵ်ႉၸုမ်း SSPP ႁဝ်းၶႃႈ ဢမ်ႇတူၺ်းထိုင်ပေႃႈမႄႈပီႈၼွင်ႉၵူၼ်းမိူင်း။ ပေႃးၶၢဝ်းယၢမ်းပိူၼ်ႈၼွၼ်း ၶဝ်သမ်ႉႁဵတ်းၵၢၼ်၊ ပေႃးၶၢဝ်းယၢမ်းပိူၼ်ႈႁဵတ်းၵၢၼ် ၶဝ်သမ်ႉၼွၼ်း။ ၵွပ်ႈပိူဝ်ႈၸိူင်ႉၼႆလႄႈ ၶၢဝ်းယၢမ်းဢၼ်ပိူၼ်ႈၼွၼ်းၼၼ်ႉ သဵင်လူတ်ႉသဵင်ၵႃး သဵင်မၢၵ်ႇသွတ်ႉဢဝ်ထၢၼ်ႇႁိၼ်ၼႆႉ ပေႃးပၼ်ႇၵႂႃႇသဵင်ႈၵူႈတီႈ။ ႁဵတ်းသင်လႄႈ SSPP ႁဝ်းၶႃႈ ဢမ်ႇဢီးလူပေႃႈမႄႈပီႈၼွင်ႉၵူၼ်းမိူင်းၶႃႈႁႃႉ ပွတ်းၼၼ်ႉ။ ဝၼ်းလႃးၵေႃႈ လႆႈၵိၼ်ငိုၼ်းသူးငိုၼ်းလၢပ်ႇ တီႈလဝ်ႈပၢၼ်ႇၶႄႇ ၸႃႉၵႂႃႇၸိူဝ်းၼႆႉၶႃႈႁႃႉ တေႃႈၼႆ ၶိုၼ်းတွပ်ႇပၼ်ၵူၼ်းမိူင်းဢိတ်းၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈဝႃႈၶႂ်ႈႁူႉၶႃႈ၊ ၵွပ်ႈပိူဝ်ႈဝႃႈၶႂ်ႈႁူႉ။ သင်ဝႃႈလႆႈႁူႉလႆႈယိၼ်းၵႂႃႇယဝ်ႉ ပေႃးၼႆၸိုင် ယွၼ်းႁႂ်ႈသူၸဝ်ႈ ၶိုၼ်းပွင်ႇလႅင်းပၼ် လႄႈ ႁႂ်ႈဢဝ်ႁူမ်ႇလူမ်ႈပၼ် ပေႃႈမႄႈ ၵႅတ်ႇၶႄပၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ႁႂ်ႈပေႃးလႆႈၵတ်းယဵၼ် ၶႅမ်ႉၶႅင်ၵႂႃႇဝၼ်းတႃႇမိူဝ်းၼႃႈၼၼ်ႉ ပဵၼ်ၸိူင်ႉၼႆၶႃႈ။ ၸႂ်ႈႁႃႉ ဢမ်ႇၸႂ်ႈၼႆ ၶိုၼ်းၵႂႃႇဝူၼ်ႉၵၼ်တူၺ်းၶႃႈၼေႃႈ။ ၵူၺ်းၵႃႈ ဢၼ်ၶေႃႈပိုၼ်ၽၢဝ်ႇ SSPP ႁဝ်းၶႃႈ ပိုၼ်ၽၢဝ်ႇဝႆႉၼၼ်ႉ တေပဵၼ်လွင်ႈဢၼ် ဢမ်ႇထုၵ်ႇမႅၼ်ႈ ဢမ်ႇသိုဝ်ႈၸႂ်ႈ ၸႃႉၵႂႃႇၸိူဝ်းၼႆႉၶႃႈၼေႃႈ။ ၵူၺ်းၵႃႈ မၢင်မဵဝ်း မၢင်ၸိူဝ်း မၢင်လွင်ႈၵေႃႈ တေပဵၼ်လွင်ႈတၢင်းဢၼ်ဝႃႈ ၽၢမ်းတႃ ပေႃႈမႄႈပီႈၼွင်ႉၵူၼ်းမိူင်း။ ၵူၺ်းၵႃႈ လွင်ႈမိူၵ်ႈလႄႈလွင်ႈလိူင်ႈၼၼ်ႉ တေႁဵတ်းၸိူင်ႉႁိုဝ်ၵႂႃႇ တေဝႃႈၸိူင်ႉႁိုဝ် တေမီးၸိူင်ႉႁိုဝ် ဢၼ်ဝႃႈၼၼ်ႉ ၶႂ်ႈၽၢၵ်ႇထိုင် ၼႂ်းမုၵ်ႉၸုမ်း SSPP ပေႃးတေႁဵတ်းသင်ႁဵတ်းတႄႉတႄႉ ပေႃးဢမ်ႇဢၢၼ်းပေႉ ၸုမ်းၸၢဝ်းၶိူဝ်းဢွၼ်ႇႁေ တေယွမ်းႁဵတ်းၸုမ်းၶီႈၶႃႈပိူၼ်ႈ ပေႃးၼႆၸိုင် ယႃႇၶတ်းၸႂ်ႁဵတ်းသိုၵ်းၶႃႈ။ ႁႂ်ႈလႆႈၵိုတ်းလိုဝ်ႈ ႁႂ်ႈလႆႈၵိုတ်းလိုဝ်ႈ လွင်ႈဢၼ်တီႈဝႃႈ ၵၢၼ်တီႈဢမ်ႇမီးတၢင်းႁူႉ လႄႈသမ်ႉၶိၼ်ႁဵတ်းၶုၼ် ပေႃးၶိၼ်ႁဵတ်းၶုၼ် ဢမ်ႇမီးပၢႆးပိၺ်ႇၺႃႇ သမ်ႉတေလႆႈပၼ်ပိူၼ်ႈၸႂ်ႉလွၵ်ႇၵႂႃႇ ႁဵတ်းၼၼ်တႃႇပီယၢဝ်းၶၢဝ်းႁိုင်ၶဝ်ၼႃႇ။ ၶႃႈ ဢၼ်ၼႆႉၵေႃႈ တေဢဝ် ၶၢဝ်ႇငဝ်းလႅင်းႁုၼ်ႈမႂ်ႇ မိူဝ်ႈၼႂ်းဝၼ်းထီႉ 20 ၼၼ်ႉ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈဢဝ်ႁိူဝ်းမိၼ် ၶဝ်ႈပွႆႇမၢၵ်ႇသႂ်ႇၼႂ်းပိုၼ်ႉတီႈ PDF ၸႄႈဝဵင်းသပဵၼ်ႇၵျီး ၵူၼ်းမိူင်းလူႉတၢႆသွင်ၵေႃႉ မၢတ်ႇၸဵပ်းႁၢဝ်ႈႁႅင်းသၢမ်ၵေႃႉ။ ဝၼ်းထီႉ 20 11 လိူၼ် ပီ 2025 ၶိူဝ်းလိူၼ် ၸုမ်း PDF မၼ်းတလေး ပိုၼ်ၽၢဝ်ႇဝႃႈ ယွၼ်ႉတပ်ႉၵၢင်ႁၢဝ်ၶွင်ႇသီႇသိုၵ်းမၢၼ်ႈ ဢဝ်မၢၵ်ႇယိုဝ်းသႂ်ႇတီႈဝၢၼ်ႈလႅတ်ႈပၼ်ႇပႅတ်ႉ ၸႄႈဝဵင်းသပဵၼ်ႇၵျီး တိူင်းမၼ်းတလေး ပိုၼ်ႉတီႈဢၼ်ၸုမ်း PDF မၼ်းတလေးၶဝ်ၵုမ်းၵမ်ၼၼ်ႉလႄႈ ႁဵတ်းႁႂ်ႈၵူၼ်းမိူင်းလႆႈတၢႆၵႂႃႇသွင်ၵေႃႉ မၢတ်ႇၸဵပ်းႁၢဝ်ႈႁႅင်းသၢမ်ၵေႃႉ ဝႃႈၼႆ။ မိူဝ်ႈဝၼ်းထီႉ 19 11 လိူၼ် ပီ 2025 ယၢမ်းႁူဝ်ၶမ်ႈ 4 မူင်း 30 မိၼိတ်ႉၼၼ်ႉ ဢမ်ႇမီးပၢင်တိုၵ်းသင်သေ ၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ် ၶဝ်ႈပွႆႇမၢၵ်ႇ တီႈဝၢၼ်ႈလႅတ်ႈပၢၼ်ႇပႅၼ်ႇ ၼႆယဝ်ႉ။ လွင်ႈဢၼ်တပ်ႉၵၢင်ႁၢဝ်ၶွင်ႇသီႇသိုၵ်းမၢၼ်ႈ ဢဝ်မၢၵ်ႇပွႆႇၼၼ်ႉ တီႈယူႇတၼ်းသဝ်းႁိူၼ်းယေး ၵမ်ႈၽွင်ႈလႆႈလူႉၵွႆၵႂႃႇသေ ၼႂ်းၵူၼ်းဢၼ်လူႉတၢႆလႄႈ မၢတ်ႇၸဵပ်းၵႂႃႇၼၼ်ႉ ၵူၼ်းၸၢႆးမီးလၢႆၵေႃႉလႄႈ ၵူၼ်းယိင်းလၢႆၵေႃႉၼၼ်ႉတႄႉၵေႃႈ ဢမ်ႇလႆႈႁူႉတႅတ်ႈတေႃး ၼႆယဝ်ႉ။ ယၢမ်းလဵဝ် တီႈႁိမ်းၽေႃးတေႃႉ လၢၼ်ႉသူင်ႇ ဝဵင်းသပဵၼ်ႇၵျီးၼၼ်ႉ ၶွင်ႇသီႇသိုၵ်းမၢၼ်ႈလႄႈ တပ်ႉလုၵ်ႉၽိုၼ်ႉၶဝ် တိုၵ်ႉပဵၼ်ပၢင်တိုၵ်းၵၼ်ဝႆႉယူႇလႄႈ ၽၢႆႇၶွင်ႇသီႇသိုၵ်းမၢၼ်ႈၼႆႉ ၸႂ်ႉတိုဝ်း ႁိူဝ်းမိၼ်လႄႈ တရူၼ်း ၸိူဝ်းၼႆႉသေ တိုၵ်းၸွႆႈၼႆ လႅင်ႈၶၢဝ်ႇၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ တီႈသပဵၼ်ႇၵျီး ပၢင်တိုၵ်းဢမ်ႇပေႃးႁၢဝ်ႈႁႅင်းၵေႃႈ ၵႃႈႁိုဝ်သေတႃႉ သိုၵ်းမၢၼ်ႈဢဝ်ၵွင်ႈလူင်လႄႈ တရူၼ်း ပွႆႇမၢၵ်ႇယူႇ ႁဵတ်းၼႆတႃႇသေႇလႄႈ ပၢင်တိုၵ်းၵေႃႈပဵၼ်ယူႇ ယွတ်ႈယွတ်ႈယႅတ်ႈယႅတ်ႈ ၸိူင်ႉၼႆၵူၺ်း ဝႃႈၼႆ။ ၶွင်ႇသီႇသိုၵ်းမၢၼ်ႈၶဝ်ၼႆႉ တင်းတိုၵ်ႉသိုပ်ႇ ထူဝ်းသိုၵ်းၶဝ်ႈၸူး ၼႂ်းၸႄႈဝဵင်းၸိၼ်ႇၵူႇ ႁူမ်ႈတင်းဝဵင်းသပဵၼ်ႇၵျီး ဝဵင်းမတ်ႉတယႃႉ ဢၼ်ၸုမ်းလုၵ်ႉၽိုၼ်ႉၶဝ် တိုၵ်ႉၵုမ်းၵမ်ဝႆႉၼၼ်ႉသေ ဢမ်ႇၵႃး တိုၵ်ႉပိုတ်ႇဢဝ်ႁိူဝ်းမိၼ် လေႃႇတိုၵ်းပွႆႇမၢၵ်ႇသႂ်ႇ ဢမ်ႇထၢတ်ႇဢမ်ႇဝၢႆး ၼႆယူႇယဝ်ႉ။ မိူၼ်ၼၼ်ၵူၺ်းၼင်ႇၵဝ်ႇ မိူဝ်ႈၼႂ်းဝၼ်းထီႉ 12 လိူၼ်ၼူဝ်ႇဝႅမ်ႇပႃႇၼၼ်ႉၵေႃႈ ၶွင်ႇသီႇသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇ ႁူင်းႁဵၼ်းဝၢၼ်ႈမႃႇလေး ဢၼ်မီးၼႂ်းၸိၼ်ႇၵူႇၼၼ်ႉသေ ႁဵတ်းႁႂ်ႈၵူၼ်းမိူင်းလႆႈလူႉတၢႆၵႂႃႇႁႃႈၵေႃႉလႄႈ ၵူၼ်းမၢတ်ႇၸဵပ်းႁႃႈၵေႃႉ ၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇၼႂ်းဝၼ်းထီႉ 20 11 လိူၼ် ပီ 2025 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းဢၼ် ၽူႈမိူၵ်ႈမႆႈ ဢၼ်တီႈမၢၼ်ႈ ဢမ်ႇၶႂ်ႈလႆႈလွင်ႈၽွမ်ႉႁူမ်ႈ ပုၼ်ႈတႃႇၵူၼ်းပူႇၸၢဝ်းၶိူဝ်း ၼင်ႇႁိုဝ်မၼ်းတေလႆႈဢုပ်ႉပိူင်ႇမိူင်းလႄႈ တေလႆႈၵဵပ်းၶွၼ်ႇယွၼ်းၵိၼ်ငိုၼ်းတႃႇလွၵ်ႇလႅၼ်တႃႇၵူၼ်းၼွၵ်ႈမိူင်းၼၼ်ႉ မၼ်းၵေႃႈၶတ်းၸႂ်ပုၼ်ႈတႃႇမၼ်းတႄႉတႄႉဝႃႈဝႃႈ ၼႆၶႃႈၼေႃႈ။ ဢေႃႈၶႃႈ ၵွပ်ႈပိူဝ်ႈၼၼ်လႄႈ ၶႃႈၸၢႆးဝၼ်းၵေႃႈ တေလၢတ်ႈၶၢဝ်ႇဢၼ်ပွတ်းပွတ်းဝႆႉတီႈၼႆႈသေ တေမႃးတုမ်ႉတၵ်ႉလၢတ်ႈတေႃႇပီႈၼွင်ႉၶဝ်ၵႂႃႇထႅင်ႈ ၼႂ်းဝၼ်းတၢင်းၼႃႈၼႆၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။